ႁဝ်းၶႃႈတေႁဵတ်းၸိူင်ႉႁိုဝ် ပဵၼ်ႁုၼ်ႈသူၼ်ႇ ပဵၼ်ၽူႈႁူမ်ႈၽၢၵ်ႈၵၼ်တင်းၵုမ်ႇၼီႇသူးလဵၼ်း။ ၶႃႈ ၼႆႉႁဝ်းၶႃႈ ပဵၼ်ႁုၼ်ႈသူၼ်ႇၵၼ်တင်းၵုမ်ႇၼီႇသူးလဵၼ်းယဝ်ႉ ႁဝ်းမီးသုၼ်ႇတႃႇမီးလၢႆးလႆႈၸိူင်ႉႁိုဝ်ၽွင်ႈၼႆၶႃႈ။ မႂ်ႇသုင်ၶႃႈ ၶႃႈၸၢႆးသေႃးၶႃႈ ၽူႈႁဵတ်းၵၢၼ် ပၢႆးမၢၵ်ႈမီးၵၢၼ်တလၢတ်ႇ ၶိူဝ်းၶၢႆႇသူးလဵၼ်းၶႃႈ။ မိူဝ်ႈၼႆႉႁဝ်းၶႃႈ မႃးဢုပ်ႇၵၼ်လွင်ႈ ပဵၼ်ၽူႈႁူမ်ႈၽၢၵ်ႈတင်းၵုမ်ႇၼီႇသူးလဵၼ်း တေလႆႈႁဵတ်းၸိူင်ႉႁိုဝ်လၢႆလၢႆ ႁႂ်ႈမီးလၢႆးလႆႈၶဝ်ႈမႃးၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ပေႃးၶႃႈတေပဵၼ်ႁုၼ်ႈသူၼ်ႇတင်းၵုမ်ႇၼီႇဢၼ်ၼိုင်ႈ လႄႈဢၼ်ၼိုင်ႈၼႆႉ ႁဝ်းတေလႆႈပဵၼ် ၽၢႆႇႁဝ်း လႄႈတင်းၽၢႆႇၶဝ် ႁဝ်းမီးဢီႈသင်ႁူမ်ႈၵၼ် ၼၼ်ႉၸိူင်ႉၼႆၶႃႈၼႃႇ။ ၽၢႆႇႁဝ်းမီးသင် ၽၢႆႇၶဝ်မီးသင်။ ပေႃးမႃးတူၺ်းၵၢၼ်တလၢတ်ႇၶွင်ၵုမ်ႇၼီႇသူးလဵၼ်းၼႆႉၼႆႉ ၶဝ်မီးၵုမ်ႇၼီႇတီႈမီးသၢပ်ႇသိၼ်ၼမ်ယူႇယဝ်ႉ၊ ၶဝ်မီးသၢပ်ႇသိၼ်လၵ်းမိုၼ်ႇလၢၼ်ႉမၼ်းယူႇယဝ်ႉၶႃႈ။ ၶဝ်မီးဢွင်ႈတီႈႁဵတ်းဢွၵ်ႇၶူဝ်းၵုၼ်ႇယူႇယဝ်ႉၶႃႈ။ ၶဝ်မီးၽွမ်ႉဝႆႉၵူႈမဵဝ်း၊ ၶဝ်မီးလၢၼ်ႉ ၶဝ်မီးဢေႇၵျႅၼ်ႇသီႇ ၶဝ်မီးၵိင်ႇၽႄ ၽွမ်ႉဝႆႉၵူႈတီႈၵူႈတၢင်းယဝ်ႉ။ ၵူၺ်းၼႃႇ ၼႂ်းထႃႇၼႁဝ်းၶႃႈ ပဵၼ်ၵူၼ်းၵေႃႉၼိုင်ႈ ၶႂ်ႈပဵၼ်ၽူႈႁူမ်ႈၽၢၵ်ႈ ပဵၼ်ႁုၼ်ႈသူၼ်ႇၸွမ်းၶဝ် ၼႂ်းၵၢၼ်တလၢတ်ႇပၢႆးမၢၵ်ႈမီးႁေ ၼႂ်းၵၢၼ်တလၢတ်ႇဢၼ်ၼႆႉၸိုင် ႁဝ်းၶႃႈတေလႆႈႁဵတ်းသင်ၽွင်ႈၼၼ်ႉ။ ဢေႃႈၶႃႈ ပေႃးႁဝ်းၶႃႈတေလႆႈႁဵတ်းသင်ၽွင်ႈၼႆ သင်ၸိူဝ်ႉႁဝ်းၶႃႈမႃးထၢမ်ၵၼ်လွင်ႈၼႆႉၼႆၸိုင် ၼိုင်ႈ ႁဝ်းၶႃႈတေလႆႈ ၼိုင်ႈ ႁဝ်းၶႃႈတေလႆႈသူင်ႇ ၶေႃႈမုၼ်းၶွင်ႁဝ်းၶႃႈ ႁႂ်ႈပဵၼ်တၢင်းၵၢၼ် ၵႂႃႇၸူးတီႈၵုမ်ႇၼီႇၼႆႉ ပေႃးဝႃႈ တၢင်ႇယိုၼ်ႈၶေႃႈမုၼ်း ႁႂ်ႈပဵၼ်တၢင်းၵၢၼ် ႁဝ်းဝႃႈ ၶေႃႈမုၼ်းသုၼ်ႇတူဝ်ႁဝ်း ၼႆၶႃႈ။ ၶေႃႈမုၼ်းသုၼ်ႇတူဝ်ႁဝ်းၶႃႈ တေလႆႈတၢင်ႇယိုၼ်ႈဢီႈသင်ၽွင်ႈ လၢႆလၢႆလၢႆ ၼိုင်ႈ မိူၼ်ၸိူင်ႉၼင်ႇ ဝတ်း ၼၼ်ႉၵေႃႈ မၵ်ႉပုင်ႇတိၼ်ႇ ၼၼ်ႉၵေႃႈ ဢီႈသင်ၵေႃႈယဝ်ႉ ဢၼ်မၼ်းလၢတ်ႈဝႃႈ ႁဝ်းၼႆႉပဵၼ်ၵေႃႉၼႆႉ ယူႇမိူင်းၼႆႉ ယူႇတီႈၼႆႉ ဢႃႇယုၵႃႈႁိုဝ် ဢၼ်မၼ်းလၢတ်ႈႁဝ်း ဢၼ်မၼ်းၸႅင်ႈၼႄတူဝ်ႁဝ်းလႆႈဝႃႈ ယဝ်ႉၵေႃႈ ၵၢတ်ႉၶွင်ႁဝ်းၶႃႈၼၼ်ႉ ႁဝ်းၶႃႈတေဢဝ်ၼႆႉပဵၼ်ၶေႃႈမုၼ်း တွၼ်ႈတႃႇတေတၢင်ႇယိုၼ်ႈ ႁႂ်ႈႁဝ်းၶႃႈပဵၼ်ၽူႈႁူမ်ႈၽၢၵ်ႈတင်းၵုမ်ႇၼီႇ ၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မၢႆၽူင်းဢွင်ႈတီႈ တီႈယူႇၸိူဝ်းၼႆႉ ၸႃႉၵႂႃႇၶႃႈၼေႃႈ။ တင်းၵုမ်ႇၼီႇၼႆႉ တွၼ်ႈတႃႇႁဝ်းၶႃႈတေပဵၼ်ၽူႈႁူမ်ႈၽၢၵ်ႈၸွမ်းၶဝ် ႁဝ်းၶႃႈ ၶဝ်မီးဝႆႉ ဢၼ်ပဵၼ်ၸိူင်ႉၼႆၶႃႈ ႁွင်ႉဝႃႈ ၸေႈၽွမ်ႇ ၸိူင်ႉၼႆၶႃႈ။ ၸေႈၽွမ်ႇဢၼ်ၼၼ်ႉၼႆႉ မၼ်းတေသႂ်ႇဝႆႉပႃး ႁူဝ်ယွႆႈႁူဝ်ယၢမ်းမၼ်းမူတ်းၶႃႈၼေႃႈ။ ၸမ်ၸဵမ်ဢဝ် ႁဝ်းပဵၼ်ၵူၼ်းယိင်းၵူၼ်းၸၢႆး ယဝ်ႉၵေႃႈ ဝတ်းႁဝ်းတေၸႂ်ႉဝတ်းသင် ၼႆၶႃႈၼေႃႈ၊ ဝတ်းဢီႈသင် ယဝ်ႉၵေႃႈ မၢႆၶွင် မၵ်ႉပုင်ႇတိၼ်ႇႁဝ်းပဵၼ်ဢီႈသင် ႁဝ်းၵိူတ်ႇပီလိူၼ်ဝၼ်းလႂ် ႁဝ်းပဵၼ်ၵူၼ်းမိူင်းလႂ် မၢႆၽူင်းႁဝ်းဝႆႉ ၸိူဝ်းၼႆႉ ႁဝ်းတေလႆႈတႅမ်ႈလူင်းၵႂႃႇတီႈၼၼ်ႈၼႃႇ ၸွမ်းၼင်ႇၶေႃႈမုၼ်းၶဝ်လူဝ်ႇၶႃႈၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ဢၼ်လမ်ႇလွင်ႈထႅင်ႈၼိုင်ႈ သင်ၸိူဝ်ႉႁဝ်းၶႃႈတေပဵၼ်ၽူႈႁူမ်ႈၽၢၵ်ႈတင်းၵုမ်ႇၼီႇၼႆႉၼႆႉ ႁဝ်းတေလႆႈမီးၽူႈၼႄႉၼမ်းၵွၼ်ႇၼႃႇ။ ၽူႈၼႄႉၼမ်းၼႆႉၵေႃႈ တေလႆႈတႅမ်ႈသႂ်ႇတီႈၼႂ်းၸေႈမၢၵ်ႇၼႆႉမိူၼ်ၵၼ်။ ၽူႈၼႄႉၼမ်းၼႆႉ သႂ်ႇဝႆႉတီႈၼႆႈၶႃႈ။ ၵွၼ်ႇပႆႇမႃး ၽူႈၼႄႉၼမ်းၼႆႉ မၼ်းလႆႈမီးၽူႈတီႈဢၼ်ႁပ်ႉဢမူၺ်ႇ ၽွၼ်းပၢင် ၶူဝ်းပူၺ်ႈ ဢၼ်ႁဝ်းႁဵတ်းသၢင်ႈ မၼ်းၸႂ်ႈ ပေႃးမႃးပဵၼ်ႁုၼ်ႈသူၼ်ႇ ၽူႈႁူမ်ႈၽၢၵ်ႈၵၼ်တင်းၵုမ်ႇၼီႇၼႆႉၼႆႉ ၵုမ်ႇၼီႇသူးလဵၼ်းၼႆႉယဝ်ႉၼႆ ဝၼ်းမိူဝ်းၼႃႈမႃး 1 ပီ 2 ပီ 3 ပီ မိူၼ်ၸိူင်ႉၼင်ႇႁဝ်းသိုဝ်ႉႁုၼ်ႈၶိုၼ်းတူဝ်ၸဝ်ႈၵဝ်ႇ မိူၼ်ၸိူင်ႉႁဝ်းၶိုၼ်းလူင်းတိုၼ်း ၶိုၼ်းတူဝ်ၸဝ်ႈၵဝ်ႇ သင်ၸိူဝ်ႉဝႃႈၸဝ်ႈၵဝ်ႇမီးၵႃႈ မီးၼမ်ႉၵတ်ႉ သၢင်ႈႁႂ်ႈမီးလၢႆးလႆႈ ၼမ်ၶိုၼ်ႈလၵ်းမိုၼ်ႇလၵ်းသႅၼ်ၼႆ ပွင်ႇဝႃႈ ႁုၼ်ႈၶွင်တူဝ်ၸဝ်ႈၵဝ်ႇၼႆႉ မၼ်းၶိုၼ်ႈၵႂႃႇ လႄႈ မီးလၢႆးလႆႈၶဝ်ႈမႃးၼႆ။ ဢၼ်ၼႆႉပဵၼ်ဢမူၺ်ႇဢဝ်ၶႃႈ။ ပေႃးပဵၼ်ဢမူၺ်ႇၼႆ ၶူဝ်းပူၺ်ႈဢမူၺ်ႇၼႆႉ တေတူၵ်းပၼ်ၽႂ်ၼႆၵေႃႈၼႆ ၶဝ်ႁႂ်ႈတႅမ်ႈပႃးၼႆၶႃႈ၊ တေတူၵ်းပၼ်ၽႂ်ၼႆၼႃႇ။ ယဝ်ႉၵေႃႈ ၽူႈၼႄႉၼမ်းပဵၼ်ၽႂ်ၼႆ ဢၼ်လမ်ႇလွင်ႈဢႃႉ ၽူႈၼႄႉၼမ်း တေမီးၵူၼ်းၼႄႉၼမ်းၶႃႈ။ တွၼ်ႈတႃႇႁဝ်းၶႃႈတေလိူၵ်ႈ ႁဵတ်းၵၢၼ်ပဵၼ်ၽူႈႁူမ်ႈၽၢၵ်ႈတင်းၵုမ်ႇၼီႇၼႆႉၼႆ မီးၵူၼ်းသေၵေႃႉၵေႃႉလႃႈ ႁဝ်းႁူႉၸၵ်းတီႈၶဝ်လႄႈ ၶဝ်ပဵၼ်ၽူႈၼႄႉၼမ်းႁဝ်း ၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ႁဝ်းၵေႃႈသႂ်ႇဝၼ်းထီႉ ဢၼ်ႁဝ်းတေၸႃႉပဵၼ်ၽူႈႁူမ်ႈၽၢၵ်ႈ ဝၼ်းထီႉသႂ်ႇတီႈၼႆႈ ယဝ်ႉၵေႃႈသႂ်ႇလၢႆးသဵၼ်ႈ။ ပေႃးယဝ်ႉၼႆ တၢင်းဝတ်း ႁဝ်းဝႃႈ မၵ်ႉပုင်ႇတိၼ်ႇ ၼၼ်ႉၵေႃႈ ဝတ်းပရႃႉၸႃႇၸူၼ်းၶွင်ႁဝ်းၼၼ်ႉ ထၢႆႇႁၢင်ႈၶႅမ်ႉၶႅမ်ႉ ၼႆၵေႃႈ ၼၼ်ႉၵေႃႈ ပေႃးမႃးတီႈလၢၼ်ႉဢေႇၵျႅၼ်ႇသီႇ တီႈလၢၼ်ႉၶွင်ၵုမ်ႇၼီႇၼႆၵေႃႈ ဢဝ်ၵႂႃႇၸူးတီႈၶွင်ႇတိူဝ်ႇ ၼႆၵေႃႈ ႁႂ်ႈၶဝ်ႁဵတ်းပၼ်။ ပေႃးၶဝ်ႁဵတ်းပၼ်ၼႆၸိုင် ၶဝ်ၵေႃႈတေဢဝ်သႂ်ႇတီႈၼႂ်းရပူပ်ႇ ၶီႈသႂ်ႇတီႈၼႂ်းၶွမ်း ၶီႈသႂ်ႇတီႈၼႂ်းရပူပ်ႇ ယဝ်ႉၵေႃႈ တေၶိုၼ်ႈၸိုဝ်ႈပၼ်ႁဝ်း တၢင်းၵုမ်ႇၼီႇဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းၵေႃႉၼိုင်ႈ ပဵၼ်တႄႇၸႃႉမႃးပဵၼ်ၽူႈႁူမ်ႈၽၵ်းတၢင်းၵုမ်သူးလဵၼ်းၼႆႉ ဝၼ်းမိူဝ်ႈၼႆႉ ၶၢဝ်းယၢမ်းၼႆႉဢိူဝ်ႈ။ ပေႃးပဵၼ်ၽူႈႁူမ်ႈၽၵ်းယဝ်ႉၼႆ မၼ်းလႆႈၸၢႆႇပႃး ဢၼ်ႁဝ်းၶႃႈပဵၼ်ၽူႈႁူမ်ႈၽၵ်း ႁွင်ႉဝႃႈ ၵႃႈၶၼ် တွၼ်ႈတႃႇႁဝ်းၶႃႈတေႁဵတ်းၵၢတ်ႉ တႃႇတေသိုဝ်ႉၵိၼ်သိုဝ်ႉၸႂ်ႉ ပဵၼ်ၽူႈႁူမ်ႈၽၵ်း။ ၶဝ်တေႁဵတ်းပၼ်ႁဝ်း ၵၢတ်ႉသင်လႃႇၼႆ ၵၢတ်ႉ ႁွင်ႉဝႃႈ ၵၢတ်ႉႁုၼ်ႈသူၼ်ႇၼႆၶႃႈ။ ၸႂ်ႈၼႆၶႃႈ။ ၵၢတ်ႉႁုၼ်ႈသူၼ်ႇၼႆႉၼႆႉ ၶဝ်တေႁဵတ်းပၼ်ႁဝ်း လုၵ်ႉတီႈၵုမ်သူးလဵၼ်း ၼႆႉၵေႃႈ ၶဝ်ႁဵတ်းပၼ်ႁဝ်း ၼႂ်းၶၢဝ်းတၢင်းဢမ်ႇႁိုင်ၼႃႇ ၼႂ်းၶၢဝ်းတၢင်း 10 ဝၼ်း 15 ဝၼ်း ၶဝ်ၵေႃႈတေသူင်ႇမႃးပၼ်တီႈလၢၼ်ႉၶွင် ဢေႇၵျႅၼ်ႇသီႇ ဢေႃႈၶႃႈ။ ပေႃးၶဝ်ႁဵတ်းပၼ်ၼႆယဝ်ႉၼႆ ၸိုဝ်ႈႁဝ်းၵေႃႈပဵၼ်တီႈၼႆႈ ယဝ်ႉၶဝ်လႆႈပၼ်ၵူၵ်ႉႁဝ်းမႃး ၵူၵ်ႉဢၼ်ၼႆႉၼႆႉ ပဵၼ်ၵူၵ်ႉၶွင်တူဝ်ၸဝ်ႈၵဝ်ႇၼႆႉ ႁဝ်းၵေႃႈတေလႆႈၸႂ်ႉၵူၵ်ႉဢၼ်ၼႆႉ တေႃႇထိုင် တႃႇသေႇ ၵူႈၶၢဝ်းယၢမ်း တေႃႇၸူဝ်ႈလုၵ်ႈပၢၼ်လၢၼ် ႁဝ်းၸႂ်ႉၵူၵ်ႉၼႆႉ ၵူၵ်ႉဢၼ်ၼႆႉၼႆႉ တေပဵၼ်ၵူၵ်ႉဢၼ် မီးႁဝ်းၵေႃႉလဵဝ်ဝႆႉၶႃႈ မီးပဵၼ်ၸဝ်ႈၶွင်မၼ်း မီးႁဝ်းၵေႃႉလဵဝ်ဝႆႉ ပဵၼ်ၸဝ်ႈၶွင်ၵူၵ်ႉၼႆႉ။ ယွၼ်ႉၼၼ်လႄႈ မိူဝ်ႈလႂ်ဝႃႈ ႁဝ်းမီးၵူၵ်ႉၼႆႉယဝ်ႉၼႃႇ ႁဝ်းသၢင်ႈပၢႆးမၢၵ်ႈမီးၼႆႉ ႁဝ်းႁဵတ်းၵၢၼ်တလၢတ်ႇၼႆႉ ၼၼ်ႉၼႃႇ ႁဝ်းသိုဝ်ႉၵိၼ်သိုဝ်ႉၸႂ်ႉၼႃႇ ႁဝ်းလႆႈမီးသိတ်ႉ ႁဝ်းဝႃႈမီးသုၼ်ႇ တွၼ်ႈတႃႇတေလႆႈၽွၼ်းပၢင်ႇတီႈမၼ်း တွၼ်ႈတႃႇတေလႆႈၽွၼ်းပရယူတ်ႇတီႈမၼ်းၼႃႇ တီႈၵူၵ်ႉၼႆႉၶႃႈၼႃႇ ၵၢတ်ႉၼႆႉၶႃႈၼႃႇ။ ယွၼ်ႉၼၼ်လႄႈ မိူဝ်ႈလႂ်ႁဝ်းယိပ်းၵၢတ်ႉဢၼ်ၼႆႉ မႃးသိုဝ်ႉၵိၼ်သိုဝ်ႉၸႂ်ႉၼႆႉ မႃးၸၢႆႇ မႃးႁဵတ်းၵၢၼ် မႃးပၼ်ႇၶူင်းၵၢၼ် မႃးရၢၼ်းပိတ်ႉသၼႅတ်ႉၶွင်ႁဝ်းၼႆႉ ၽွၼ်းပရယူတ်ႇမၼ်း တေၶဝ်ႈမႃးတီႈၼႂ်းၵၢတ်ႉဢၼ်ၼႆႉၶႃႈ။ ယဝ်ႉၵေႃႈ ငိုၼ်းမၼ်းၵေႃႈတေလႆၶဝ်ႈမႃးတီႈၼႂ်းၵၢတ်ႉၼႆႉၼႃႇၶႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ မိူဝ်ႈႁဝ်းမႃးပဵၼ်ႁုၼ်ႈသူၼ်ႇယဝ်ႉၼႆၼၼ်ႉ ႁဝ်းၵေႃႈ ၼႅပ်ႉပႃးမၢႆပၢၼ်ႇႁဝ်း ဢၵွင်ႉပၢၼ်ႇႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၽၢႆႇထႆး ႁဝ်းဝႃႈပၼ်းသီး ႁဝ်းၼႅပ်ႉပႃးပၼ်းသီးႁဝ်းမႅၼ်ႈ။ သင်ဝႃႈ ငိုၼ်းႁဝ်းၶဝ်ႈမႃးၵႃႈ ပိူၼ်ႈဢူၼ်းၶဝ်ႈတီႈၼႂ်းပၢၼ်ႇၵမ်းသိုဝ်ႈ ၸိူင်ႉၼႆ။ ဢၼ်ၼႆႉပဵၼ်သိတ်ႉၶွင်ႁဝ်း ယွၼ်ႉဝႃႈႁဝ်းပဵၼ်ႁုၼ်ႈသူၼ်ႇၵၼ် ႁဝ်းပဵၼ်ၽူႈႁူမ်ႈၽၵ်းၵၼ်တင်းၵုမ်ႇၼီႇလႄႈ ၸွမ်းၼင်ႇၽွၼ်းငၢၼ်းတီႈႁဝ်းသၢင်ႈၼၼ်ႉ တင်းၵုမ်ႇၼီႇၼႆႉ တေၸၢႆႇပၼ်ႁဝ်းၶႃႈ။ ပေႃးႁဵတ်းၵမ်းသိုဝ်ႈၼႆ ၶေႃႈထီႉၼိုင်ႈ ႁဝ်းတေလႆႈသင်ၶႃႈလႃႇ ႁဝ်းတေလႆႈသုၼ်ႇ တႃႇတေလႆႈသိုဝ်ႉၵႃႈၶၼ်ပေႃးလူင်း ႁဵတ်းၵၢၼ်ၵႃႉၶၢႆ ႁႂ်ႈလႆႈၼမ်ႉမျၢတ်ႈ ၸိူင်ႉၼႆၶႃႈ။ ၶေႃႈထီႉၼိုင်ႈလႄႈၼႆၶႃႈၼေႃႈ။ ၶေႃႈထီႉသွင် မိူဝ်ႈႁဝ်းၶႃႈႁဵတ်းၵၢၼ်ၵႃႉၶၢႆ ႁဝ်းၶႃႈသၢင်ႈၵၢၼ်တလၢတ်ႇ ပၢႆးမၢၵ်ႈမီးၶွင်ႁဝ်းၼၼ်ႉၼႆႉ ၸိုင် ၸွမ်းၼင်ႇၽွၼ်းငၢၼ်းႁဝ်းၼၼ်ႉ တင်းၵုမ်ႇၼီႇၼႆႉ တေၸၢႆႇတူၺ်းၼမ်ႉၵတ်ႉလႄႈ ၽွၼ်းငၢၼ်းၶွင်ႁဝ်း ၵူႈလိူၼ်ၵူႈလိူၼ်ၼႆႉ တေၸၢႆႇပၼ်ႁဝ်း ၸွမ်းၼင်ႇ ပိူဝ်ႇသႅၼ်ႉတီႈႁဝ်းလႆႈၼၼ်ႉ ႁွင်ႉဝႃႈ ၵႃႈၶွမ်ႇမိသျၼ်ႇ ၸိူင်ႉၼႆၶႃႈၼေႃႈ။ ပိူဝ်ႇသႅၼ်ႉတီႈႁဝ်းလႆႈ မိူဝ်ႈႁဝ်းႁဵတ်းၼမ် မၼ်းၵေႃႈတေၸၢႆႇၼႃႇ၊ မိူဝ်ႈႁဝ်းႁဵတ်းဢေႇ မၼ်းၵေႃႈတေၸၢႆႇပၼ်ဢေႇ။ ပိူဝ်ႈၼႃႇ ၸွမ်းၼင်ႇၽွၼ်းငၢၼ်းတီႈႁဝ်းသၢင်ႈၵႂႃႇ 1 လိူၼ်ၼိုင်ႈဢိတ်း 1 ပီၼိုင်ႈဢိတ်း ပွင်ပီယၢဝ်းၶၢဝ်းၵႂႃႇၼႆႉ ငိုၼ်းမၼ်းၼႆႉ တေၼမ်ၶိုၼ်ႈ ၽိူမ်ႉၶိုၼ်ႈမႃး ၸိူင်ႉၼႆၶႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ၊ ႁဝ်းၶႃႈ သိုဝ်ႉၵိၼ်သိုဝ်ႉၸႂ်ႉ ၶွင်ၵိၼ်ၶွင်ၸႂ်ႉၸိူဝ်းၼႆႉ ဢၼ်ၸမ်ပဵၼ်ၸိူဝ်းၼႆႉ ယူႇၵူႈမႃး ၵူႈၶၢဝ်းယၢမ်း မီးလၢႆပီ မိူင်းၵူၼ်း။ ၵူၺ်းၼႃႇ မၼ်းမီးၶူင်းၵၢၼ် ႁွင်ႉဝႃႈ ပၢႆးမၢၵ်ႈမီးဢၼ်ၼိုင်ႈ ပေႃးဝႃႈမႃးပဵၼ်ၽူႈႁူမ်ႈၽၵ်း တင်းၵုမ်ႇၼီႇၼၼ်ႉၼႆႉ ၶဝ်မီးလိၶသိတ်ႉ ပဵၼ်ၶွင်တူဝ်ၸဝ်ႈၵဝ်ႇ လႄႈ ၶဝ်မီးၸွမ်းၼင်ႇၽွၼ်းငၢၼ်း ၶဝ်လႆႈၸၢႆႇပၼ် ၽွၼ်းပရယူတ်ႇ ၽူႈဢမူၺ်ႇပၼ်ၶိုၼ်း ဝၢႆးလဵၼ်ႈလင်မႃး တေသိုပ်ႇတေႃႇထိုင်လုၵ်ႈၸူဝ်ႈလုၵ်ႈပၢၼ်ၼၼ်ႉ ၸွင်ႇလီၶႃႈ ပီႈၼွင်ႉၶႃႈ။ ပေႃးလီၼႆၸိုင် ထၢင်ႇၸဝ်ႈသူၼ်ၸႂ် ၶႂ်ႈႁူႉၸၵ်းၶူင်းၵၢၼ် ပၢႆးမၢၵ်ႈမီးၼႆႉ ၽိူမ်ႉတဵမ်ၼႆ တိတ်းတေႃႇမႃးလႆႈ ယူႇတႃႇသေႇၶႃႈ။ မႂ်ႇသုင်ၶႃႈ။